မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ထိုင်မႃးတွၼ်ႈသွၼ်လိၵ်ႈတႆး ၸိူဝ်းမေႃဝႆႉ တွၼ်ႈ 29 ၶႃႈၼေႃႈ။ တူဝ်ၽႅတ်ႈသဵင်လင် မၽႅတ်ႈ ၵူၺ်းၼင်ႇၵွၼ်ႇၶႃႈ။ ၵူၺ်းၵႃႈဝႃႈ ပဵၼ် ၵ လႄႈ ဢီ တၢင်ႇ မၽႅတ်ႈ ၼႆၶႃႈၼေႃႈ။ ဢၼ်ပူၼ်ႉမႃး 28 ၼၼ်ႉ ပဵၼ်တၢင်ႇ ၼႆႉပဵၼ် ဢေ တၢင်ႇ။ ႁဝ်းမႃးဝႃႈလူၺ်ႈ ပူၵ်းလူင်မႃးၸွမ်းၵၼ်ၶႃႈၼေႃႈ။ ၵ ဢေ တၢင်ႇ မၽႅတ်ႈ ၵဵမ်၊ ၵ ဢေ တၢင်ႇ မၽႅတ်ႈ ယၵ်း ၵဵမ်ႇ၊ ၵ ဢေ တၢင်ႇ မၽႅတ်ႈ ယၵ်းၸမ်ႈ ၵဵမ်ႈ၊ ၵ ဢေ တၢင်ႇ မၽႅတ်ႈ ၸမ်ႈၼႃႈ ၵဵမ်း၊ ၵ ဢေ တၢင်ႇ မၽႅတ်ႈ ၸမ်ႈတႂ်ႈ ၵဵမ်ႉ၊ ၵ ဢေ တၢင်ႇ မၽႅတ်ႈ ယၵ်းၶိုၼ်ႈ ၵဵမ်ႊ။ ၵဵမ် ၵဵမ်ႇ ၵဵမ်ႈ ၵဵမ်း ၵဵမ်ႉ ၵဵမ်ႊ။ ၶ ဢေ တၢင်ႇ မၽႅတ်ႈ ၶဵမ်၊ ၶ ဢေ တၢင်ႇ မၽႅတ်ႈ ယၵ်း ၶဵမ်ႇ၊ ၶ ဢေ တၢင်ႇ မၽႅတ်ႈ ယၵ်းၸမ်ႈ ၶဵမ်ႈ၊ ၶ ဢေ တၢင်ႇ မၽႅတ်ႈ ၸမ်ႈၼႃႈ ၶဵမ်း၊ ၶ ဢေ တၢင်ႇ မၽႅတ်ႈ ၸမ်ႈတႂ်ႈ ၶဵမ်ႉ၊ ၶ ဢေ တၢင်ႇ မၽႅတ်ႈ ယၵ်းၶိုၼ်ႈ ၶဵမ်ႊ။ ၶဵမ် ၶဵမ်ႇ ၶဵမ်ႈ ၶဵမ်း ၶဵမ်ႉ ၶဵမ်ႊ။ င ဢေ တၢင်ႇ မၽႅတ်ႈ ငဵမ်၊ င ဢေ တၢင်ႇ မၽႅတ်ႈ ယၵ်း ငဵမ်ႇ၊ င ဢေ တၢင်ႇ မၽႅတ်ႈ ယၵ်းၸမ်ႈ ငဵမ်ႈ၊ င ဢေ တၢင်ႇ မၽႅတ်ႈ ၸမ်ႈၼႃႈ ငဵမ်း၊ င ဢေ တၢင်ႇ မၽႅတ်ႈ ၸမ်ႈတႂ်ႈ ငဵမ်ႉ၊ င ဢေ တၢင်ႇ မၽႅတ်ႈ ယၵ်းၶိုၼ်ႈ ငဵမ်ႊ။ ငဵမ် ငဵမ်ႇ ငဵမ်ႈ ငဵမ်း ငဵမ်ႉ ငဵမ်ႊ။ ပေႃးယဝ်ႉ ၶၢမ်ႈၵႂႃႇ ၸ ဢေ တၢင်ႇ မၽႅတ်ႈ ၸဵမ်ၵေႃႈၶၢမ်ႈ၊ သ ဢေ တၢင်ႇ မၽႅတ်ႈ သဵမ်ၵေႃႈၶၢမ်ႈ၊ ပ ဢေ တၢင်ႇ မၽႅတ်ႈ ပဵၼ် ၶၢမ်ႈလူင်းၵႂႃႇ တူဝ်လင် လ ၶႃႈၼေႃႈ။ ပေႃးဝႃႈမူတ်း မၼ်းတေၼၢၼ်းသုတ်းၼႆ ဝီႇတီႇဢူဝ်ႇမၼ်းတေယၢဝ်းၼႆ။ လ ဢေ တၢင်ႇ မၽႅတ်ႈ လဵမ်၊ လ ဢေ တၢင်ႇ မၽႅတ်ႈ ယၵ်း လဵမ်ႇ၊ လ ဢေ တၢင်ႇ မၽႅတ်ႈ ယၵ်းၸမ်ႈ လဵမ်ႈ၊ လ ဢေ တၢင်ႇ မၽႅတ်ႈ ၸမ်ႈၼႃႈ လဵမ်း၊ လ ဢေ တၢင်ႇ မၽႅတ်ႈ ၸမ်ႈတႂ်ႈ လဵမ်ႉ၊ လ ဢေ တၢင်ႇ မၽႅတ်ႈ ယၵ်းၶိုၼ်ႈ လဵမ်ႊ။ လဵမ် လဵမ်ႇ လဵမ်ႈ လဵမ်း လဵမ်ႉ လဵမ်ႊ။ ဢ ဢေ တၢင်ႇ မၽႅတ်ႈ ဢဵမ်၊ ဢ ဢေ တၢင်ႇ မၽႅတ်ႈ ယၵ်း ဢဵမ်ႇ၊ ဢ ဢေ တၢင်ႇ မၽႅတ်ႈ ယၵ်းၸမ်ႈ ဢဵမ်ႈ၊ ဢ ဢေ တၢင်ႇ မၽႅတ်ႈ ၸမ်ႈၼႃႈ ဢဵမ်း၊ ဢ ဢေ တၢင်ႇ မၽႅတ်ႈ ၸမ်ႈတႂ်ႈ ဢဵမ်ႉ၊ ဢ ဢေ တၢင်ႇ မၽႅတ်ႈ ယၵ်းၶိုၼ်ႈ ဢဵမ်ႊ။ ဢဵမ် ဢဵမ်ႇ ဢဵမ်ႈ ဢဵမ်း ဢဵမ်ႉ ဢဵမ်ႊ ၼႆၶႃႈၼေႃႈ။ ဝႃႈတူၺ်း ငဝ်ႈၵ တေႃႇထိုင် ဢ ႁင်းမီး 79 တူဝ်ၶႃႈၼေႃႈ။ ဢၼ်ၶၢမ်ႈမႃးပႅတ်ႈၼၼ်ႉၵေႃႈ ဝႃႈႁင်း 79 တူဝ်ၼႆ။ မႃးတူၺ်းၶႅပ်းႁၢင်ႈမၼ်းၶႃႈ။ ၼႆႉပဵၼ်ၶဵမ်ယဵပ်ႉၶူဝ်းၶႃႈၼေႃႈ။ ၶဵမ်ယဵပ်ႉၶူဝ်းၼႆႉ ႁဵတ်းႁိုဝ်လေႃးတူဝ်မၼ်းၼႆ ၶ ဢေ တၢင်ႇ မၽႅတ်ႈ ၶဵမ် ၼႆၶႃႈၼေႃႈ။ ဢေႃႈၶႃႈ မႃးၽိုၵ်းလူတူၺ်း တွၼ်ႈၽိုၵ်းလူမၼ်းၸွမ်းၵၼ်ၶႃႈၼေႃႈ။ ဢ ႁွႆႈၵႆႇၶိုၼ်း ယၵ်း ဢွႆႇ၊ ဝ တိုတ်းသွင် ၸမ်ႈၼႃႈ ဝူဝ်း၊ ဢွႆႇဝူဝ်း၊ ၵ တိုတ်းသွင် တၢင်ႇ ဝၽႅတ်ႈ ၵိူဝ်၊ ၸ ဢေ တၢင်ႇ မၽႅတ်ႈ ၸမ်ႈၼႃႈ ၸဵမ်း၊ ဢွႆႇဝူဝ်းၵိူဝ်ၸဵမ်း။ ဢေ သႂ်ႇ ပ သႂ်ႇ ဢ ၸမ်ႈၼႃႈ ပေႃး၊ တ ဢေ တၢင်ႇ မၽႅတ်ႈ တဵမ်၊ ပေႃးတဵမ်၊ ၼ ၵႆႇၶိုၼ်း ၸမ်ႈၼႃႈ ၼႃး၊ ၼ သႂ်ႇ ဢ ၸမ်ႈၼႃႈ ၼႃး၊ ပေႃးတဵမ်ၼႃး၊ ဝ ၵႆႇၶိုၼ်း ၸမ်ႈတႂ်ႈ ဝႆႉ၊ ပေႃးတဵမ်ၼႃးဝႆႉ။ ႁ သႂ်ႇ ဢ ၸမ်ႈၼႃႈ ႁႃး၊ ဢေ သႂ်ႇ တ တေ၊ ႁႃးတေ၊ ၵ ၵွႆႈ သႂ်ႇ ဢ ယၵ်း ၵႂႃႇ၊ ႁႃးတေၵႂႃႇ၊ ယ ဢေ တၢင်ႇ မၽႅတ်ႈ ယၵ်းၸမ်ႈ ယဵမ်ႈ၊ ႁႃးတေၵႂႃႇယဵမ်ႈ။ ယ သႂ်ႇ ဢ ယၵ်း ယႃႇ၊ သ ဢေ တၢင်ႇ မၽႅတ်ႈ ယၵ်းၸမ်ႈ သဵမ်ႈ၊ ယႃႇသဵမ်ႈ၊ မ ၵႆႇၶိုၼ်း ၸမ်ႈတႂ်ႈ မႆႉ၊ ယႃႇသဵမ်ႈမႆႉ၊ ႁ တိုတ်းသွင် ဝၽႅတ်ႈ ၸမ်ႈတႂ်ႈ ႁူဝ်ႉ၊ ယႃႇသဵမ်ႈမႆႉႁူဝ်ႉ။ ယ တၢင်ႇ မၽႅတ်ႈ ယိမ်၊ သ ဢေ တၢင်ႇ မၽႅတ်ႈ သဵမ်၊ ယိမ်သဵမ်၊ မ သႂ်ႇ ဢ ၸမ်ႈၼႃႈ မႃး၊ ယိမ်သဵမ်မႃး၊ တ သႂ်ႇ ဢ ၸမ်ႈတႂ်ႈ တႃႉ၊ ယိမ်သဵမ်မႃးတႃႉ။ ဢွႆႇဝူဝ်းၵိူဝ်ၸဵမ်း၊ ပေႃးတဵမ်ၼႃးဝႆႉ၊ ႁႃးတေၵႂႃႇယဵမ်ႈ၊ ယႃႇသဵမ်ႈမႆႉႁူဝ်ႉ၊ ယိမ်သဵမ်မႃးတႃႉ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ တွၼ်ႈ 29 တႄႉၵေႃႈ သုတ်းယဝ်ႉၵႂႃႇတီႈၼႆႈၶႃႈ။ တွၼ်ႈသိုပ်ႇသွၼ်ထႅင်ႈ တွၼ်ႈ 30 ၶႃႈၼေႃႈ။ မႂ်ႇသုင်ၼႃႈသဵင်ၶႃႈ။